မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 23 လိူၼ်ထူၼ်ႈ 3 ပီ 2026။ ၼႂ်းတွၼ်ႈၼႆႉ ႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်းလွင်ႈၶိုပ်ႈၼႃႈ ပၢင်တိုၵ်းပွတ်းဝၼ်းဢွၵ်ႇၵၢင် တေႃႇပေႃးႁွတ်ႈထိုင်ဝၼ်းထီႉ 22 ၼႆႉ သၢႆငၢႆငဝ်းလၢႆး ဢမ်ႇပႆႇဢူၼ်ႈမႃးသေယဝ်ႉၵူၺ်းဢမ်ႇၵႃး မိူၼ်ႁၢင်ႈဝႃႈ တိူဝ်းႁႅင်းမႃးၵေႃႈဝႃႈလႆႈၼႆၼေႃႈ။ ႁဝ်းၶႃႈႁပ်ႉထွမ်ႇတူၺ်းၵႂႃႇ ပဵၼ်တွၼ်ႈပဵၼ်တွၼ်ႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ၵႂႃႇတူၺ်းသၢႆငၢႆငဝ်းလၢႆး တၢင်းပွတ်းတွၼ်ႈမိူင်းလေႇပႃႇၼွၼ်ႇ ဢိတ်းၼိုင်ႈၼႆၶႃႈဢေႃႈ။ မိူဝ်ႈဝၼ်းထီႉ 22 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇတပ်ႉသိုၵ်းဢိတ်ႇသရေးၼႆႉ လႆႈပိုတ်ႇတိုၵ်းတၢင်းၵၢင်ႁၢဝ်သႂ်ႇတီႈၶူဝ်ဢၼ်လမ်ႇလွင်ႈလၢႆတီႈ ဢၼ်ၵႆႇၸူးဝူင်ႈၵၢင်လေႇပႃႇၼွၼ်ႇ ပွတ်းတွၼ်ႈတႂ်ႈ လႄႈ တၢင်းပိုၼ်ႉတီႈသုၼ်ၵၢင် တီႈဝဵင်းလူင်ပေႇရုတ်ႉ ႁဵတ်းၼႆဢေႃႈ။ လွင်ႈႁဵတ်းတၢင်းသၢင်ႈဢၼ်ၼႆႉ တၢင်းၾၢႆႇဢိတ်ႇသရေးၶဝ်တႄႉၵေႃႈ ဢွၵ်ႇမႃးလၢတ်ႈဝႃႈ လွင်ႈတီႈဢၼ်ၶဝ်လႆႈႁဵတ်းႁၢႆႉၶူဝ်ၵႂႃႇၼႆႉ မီးယိူင်းဢၢၼ်းပိူဝ်ႈတႃႇတေတႅပ်းပႅတ်ႈသဵၼ်ႈတၢင်းတေႃႉၶိူင်ႈၵွင်ႈၵၢင်ႇ လႄႈ လွင်ႈထႅမ်ဢဵၼ်ႁႅင်းၶွင်ၸုမ်းယိပ်းၵွင်ႈၵၢင်ႇ ႁိတ်ႉပွၼ်ႇလႃႉ ၼင်ႇႁိုဝ်ၶဝ်တေဢမ်ႇၸၢင်ႈမႃးလႆႈ တၢင်းပွတ်းတွၼ်ႈတႂ်ႈၶွင်လေႇပႃႇၼွၼ်ႇၼႆႉ ႁဵတ်းၼႆဢေႃႈ။ ဢိင်ၼိူဝ်ဢိတ်ႇသရေးၶဝ် မီးလွင်ႈယႃႉပႅတ်ႈၶူဝ်ဝႃႈသင်ဝႃႈ ႁဵတ်းၸိူင်ႉၼႆသေၼႆ တိူဝ်ႉၶိူၵ်ႈတေႃႇလွင်ႈၵႂႃႇၵႂႃႇမႃးမႃးၶွင်ၵူၼ်းမိူင်းၼႂ်းပိုၼ်ႉတီႈၼၼ်ႉၵမ်းလဵဝ်။ လိူဝ်သေၼၼ်ႉၵေႃႈ ယင်းတိူဝ်ႉၶိူၵ်ႈပႃးလွင်ႈတေႃႉသူင်ႇတၢင်းၵိၼ်တၢင်းယမ်ႉ ယႃႈယႃ လႄႈၸိူဝ်းၼၼ်ႉၼႆၶႃႈ။ လိူဝ်ၼၼ်ႉၵူၺ်းဢမ်ႇၵႃးၶႃႈၼေႃႈ တွၼ်ႈတႃႇၾၢႆႇၸွႆႈထႅမ်ၵူၼ်းၶဝ် တေသူင်ႇတၢင်းၵိၼ်ယႃႈယႃ ၶဝ်ႈၵႂႃႇၸွႆႈၵူၼ်းတီႈဢၼ်ၺႃးၽေးဝႆႉယူႇ တၢင်းပွတ်းတွၼ်ႈတႂ်ႈ ဢၼ်ပဵၼ်ပၢင်တိုၵ်းဝႆႉၼၼ်ႉၵေႃႈ ဢမ်ႇၸၢင်ႈယဝ်ႉၼႆဢေႃႈ။ တေလႆႈဝႃႈ တိူဝ်ႉၶိူၵ်ႈတေႃႇၵူၼ်းဝၢၼ်ႈၵူၼ်းမိူင်း တင်းၼမ်ဢၼ်ဝႃႈၼၼ်ႉယဝ်ႉၼႆၶႃႈ။ မႃးထႅင်ႈတွၼ်ႈၼိုင်ႈၶႃႈ တၢင်းၾၢႆႇဢိတ်ႇသရေးၼႆႉၵေႃႈ မီးၶေႃႈသင်ႇႁႂ်ႈႁဵတ်းႁၢႆႉပႅတ်ႈ ႁိူၼ်းယေး ႁိူၼ်းတိုၵ်းၶွင်ပီႈၼွင်ႉၵူၼ်းမိူင်းလေႇပႃႇၼွၼ်ႇ ဢၼ်မီးဝႆႉယူႇတီႈတၢင်းပွတ်းတွၼ်ႈလႅၼ်လိၼ်ၼႆၼေႃႈ ဢမ်ႇၼၼ်ၵေႃႈ ၶဝ်ႁွင်ႉဝႃႈ ပလူးလၢႆး ၼႆၼၼ်ႉဢေႃႈ။ လွင်ႈၼႆႉ တၢင်းၾၢႆႇဢိတ်ႇသရေးၶဝ်တႄႉၵေႃႈ လၢတ်ႈဝႃႈ ၶဝ်ဢမ်ႇၶႂ်ႈမီးႁိူၼ်းယေးဝႃႈ ႁိူၼ်းတိုၵ်းဝႃႈသင်ဝႃႈၸိူဝ်းၼႆႉ တၢင်းပွတ်းတွၼ်ႈၸိူဝ်းၼၼ်ႉ ပိူဝ်ႈတႃႇႁႄႉၵင်ႈ ဢမ်ႇႁႂ်ႈၸုမ်းယိပ်းၵွင်ႈၵၢင်ႇၶဝ်ၼၼ်ႉ မႃးလွမ်သွၼ်ႈယူႇတီႈၼႂ်းႁိူၼ်းတိုၵ်းႁေၵေႃႈ လွမ်ပိုတ်းယိုဝ်းသႂ်ႇဢိတ်ႇသရေး ဝႃႈၸိူင်ႉၼႆၶႃႈဢေႃႈ။ လိူဝ်သေၼၼ်ႉၵေႃႈ လႆႈႁူႉဝႃႈ ယင်းမီးလွင်ႈဢဝ်လူတ်ႉၵႃးဝႃႈသင်ဝႃႈၸိူင်ႉၼႆ မီးလွင်ႈပွႆႇမၢၵ်ႇသႂ်ႇဝႃႈသင်ဝႃႈၼႆ ပိူဝ်ႈတႃႇၸတ်းပိုၼ်ႉတီႈ ၼင်ႇႁိုဝ်ပိုၼ်ႉတီႈတၢင်းပွတ်းတွၼ်ႈလႅၼ်လိၼ်ၼႆႉ သမ်ႉပေႃးဢမ်ႇမီးႁိူၼ်းမီးယေး ႁိူၼ်းတိုၵ်းဝႃႈသင်ဝႃႈၸိူဝ်းၼႆႉၼႆၶႃႈဢေႃႈ။ ဢိင်ၼိူဝ်လွင်ႈႁဵတ်းတၢင်းသၢင်ႈၼႆႉသေၵေႃႈၼႆ ႁဵတ်းႁႂ်ႈမူႇဝၢၼ်ႈ ဢၼ်မီးဝႆႉယူႇတီႈတၢင်းပွတ်းတွၼ်ႈလႅၼ်လိၼ် လၢႆတီႈလၢႆတၢင်းၼႆႉ ယဵၼ်းပဵၼ်ပိုၼ်ႉတီႈဢၼ်ႁၢမ်းႁိူၼ်းယေးၵူၼ်းဝၢၼ်ႈၵူၼ်းမိူင်းၵႂႃႇၸိူင်ႉၼႆၶႃႈဢေႃႈ။ ၵူၼ်းဝၢၼ်ႈၵူၼ်းမိူင်းၸၢဝ်းလေႇပႃႇၼွၼ်ႇၶဝ်ၼႆႉၵေႃႈ လႆႈယဵၼ်းပဵၼ်ၵူၼ်းဢမ်ႇမီးႁိူၼ်းယေးယူႇသေ လႆႈဢွၼ်ၵၼ်ပဵၼ်ၵူၼ်းပၢႆႈၽေးၵႂႃႇၼႆႉ မွၵ်ႈ 1 လၢၼ်ႉၵေႃႉ လႆႈၸိူဝ်းၼႆႉၼႆၶႃႈ။ ၸိူဝ်းၶဝ်ၼႆႉၵေႃႈ ႁူပ်ႉထူပ်းလွင်ႈတၢင်းယၢပ်ႇၽိုတ်ႇၼၼ်ႉၼႃႇၼေႃႈ။ လုၵ်ႉတီႈမိူဝ်ႈၵႃႈၵွၼ်ႇပူၼ်ႉမႃးၵေႃႈ မီးႁိူၼ်းမီးယေးယူႇသၢင်ႈသဝ်း ၼႂ်းပိုၼ်ႉတီႈဝၢၼ်ႈဝဵင်းတူဝ်ၸဝ်ႈၵဝ်ႇ။ မိူဝ်ႈလဵဝ်တႄႉၵေႃႈ ၸိူဝ်းၶဝ်ၼႆႉ ယဵၼ်းပဵၼ်ၵူၼ်းပၢႆႈၽေးၵႂႃႇ ယွၼ်ႉၵွပ်ႈပိူဝ်ႈဝႃႈ ႁိူၼ်းယေးၶဝ်ၼၼ်ႉ ထုၵ်ႇၺႃးႁဵတ်းႁၢႆႉပႅတ်ႈယဝ်ႉၸိူင်ႉၼႆ သဵၼ်ႈတၢင်းသၢႆတၢင်းၵေႃႈ သမ်ႉထုၵ်ႇၺႃးတႅပ်းၶၢတ်ႇထႅင်ႈၸိူင်ႉၼႆဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈ ပေႃးဝႃႈဢဝ်ပၵ်းပိူင်မၢႆမီႈ ၸၢတ်ႈၸိုင်ႈလုမ်ႈၾႃႉဝႃႈၼႆတႄႉၵေႃႈ ပိူၼ်ႈၵေႃႈႁႄႉႁၢမ်ႈဝႆႉၶႃႈၼေႃႈ ဝႃႈတပ်ႉသိုၵ်းၼႆႉ တေဢမ်ႇလႆႈယႃႉၵဝ်း ပိုၼ်ႉတီႈယူႇသၢင်ႈသဝ်းၶွင်ၵူၼ်းဝၢၼ်ႈၵူၼ်းမိူင်း။ လွင်ႈၼႆႉၵေႃႈ ဢၼ်ပဵၼ်ႁူဝ်ၼႃႈၾၢႆႇသုၼ်ႇလႆႈသုၼ်ႇပဵၼ်ၵူၼ်းၼႆႉ ပိူၼ်ႈၵေႃႈဢွၵ်ႇမႃးမွၵ်ႇလၢတ်ႈၶေႃႈၵႂၢမ်း လႄႈ ထတ်းသၢင်သႄႉသွမ်း လွင်ႈႁဵတ်းတၢင်းသၢင်ႈၶွင်ဢိတ်ႇသရေး ဢၼ်မီးလွင်ႈႁဵတ်းတၢင်းသၢင်ႈတီႈၼႂ်းလေႇပႃႇၼွၼ်ႇ ၸိူင်ႉၼင်ႇၼႆၼႆႉ ၸိူင်ႉၼႆၶႃႈဢေႃႈ။ ဢထိၵပိူင်လူင်မၼ်းၼႆႉတႄႉၵေႃႈ ဢၼ်ဢဝ်ဢႃႇၼႃႇဢမ်ႇၼၢတ်ႈသေ သင်ႇယႃႉႁိူၼ်းယေးၵူၼ်းဝၢၼ်ႈၵူၼ်းမိူင်း ဝႃႈသင်ဝႃႈၸိူဝ်းၼႆႉၼႆၶႃႈ။ ဢွၼ်ၼႃႈၼႆႉ လႆႈႁူႉဝႃႈ တၢင်းၾၢႆႇတပ်ႉသိုၵ်းဢိတ်ႇသရေးၶဝ်ၼႆႉၵေႃႈ လႆႈႁဵတ်းႁၢႆႉပႅတ်ႈၶူဝ်တၢင်းပွတ်းတွၼ်ႈတႂ်ႈၶွင်လေႇပႃႇၼွၼ်ႇၵႂႃႇယဝ်ႉ သၢမ်တီႈ မိူဝ်ႈဝၼ်းထီႉ 10 တီႈပူၼ်ႉမႃး။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ CNA ဢွၵ်ႇဝႆႉၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းသၢႆငၢႆငဝ်းလၢႆး ႁူဝ်ႁူပ်ႉပွတ်းဝၼ်းဢွၵ်ႇၵၢင်ၶႃႈၼေႃႈ တေႃႇထိုင်မိူဝ်ႈဝၼ်းထီႉ 22 မိူဝ်ႈဝႃးၼႆႉၵေႃႈ မီးၶၢဝ်ႇငၢဝ်းလၢႆလၢႆလွင်ႈဢွၵ်ႇမႃးၼေႃႈ။ လႆႈႁူႉဝႃႈ တၢင်းၾၢႆႇဢီႇရၢၼ်ႇၶဝ်ၼႆႉ လႆႈယိုဝ်းမၢၵ်ႇလူင်ၵႂႃႇတီႈမိူင်းတီႇမူဝ်ႇၼႃႇ လႄႈ ဢႃႇရပ်ႉ တၢင်းပွတ်းတွၼ်ႈတႂ်ႈၶွင်ဢိတ်ႇသရေးၶႃႈ။ ပိုၼ်ႉတီႈတီႈၼႆႈၵေႃႈ တေလႆႈဝႃႈပဵၼ်တီႈဢၼ်မီးဝႆႉ သုၼ်ႁူင်းၵၢၼ်ၶူၼ်ႉၶႂႃႉလွင်ႈၼိဝ်းၶလီးယႃးၼႆဢေႃႈ။ မီးၵူၼ်းလႆႈႁပ်ႉလွင်ႈၸဵပ်းမၢတ်ႇၼႆႉ မွၵ်ႈ 200 ၵေႃႉၶႃႈ။ တေလႆႈဝႃႈပဵၼ်ပွၵ်ႈဢွၼ်တၢင်းသုတ်း တီႈဢၼ်ဢီႇရၢၼ်ႇၶဝ် မုင်ႈၸူးပိုၼ်ႉတီႈဢၼ်မီးၼိဝ်းၶလီးယႃးႁေၵေႃႈ ပွႆႇမၢၵ်ႇၵႂႃႇၵမ်းသိုဝ်ႈ ပိူဝ်ႈတႃႇတေတွပ်ႇတႅၼ်းၶိုၼ်း လွင်ႈတီႈဢၼ်ဢိတ်ႇသရေးၶဝ် ပိုတ်ႇတိုၵ်းသႂ်ႇႁူင်းၾႆးၾႃႉၶွင်ဢီႇရၢၼ်ႇ မိူဝ်ႈပူၼ်ႉမႃးၼၼ်ႉၼႆၶႃႈ။ မိူဝ်ႈဝႃးၼႆႉ မီးၶၢဝ်ႇငၢဝ်းဢွၵ်ႇမႃးပႃးထႅင်ႈဝႃႈ ၸွမ်ၸိုင်ႈ တေႃႇၼႄႇထရမ်ႉ ၽူႈၼမ်းဢမေႇရိၵၢၼ်ႇၼႆႉၵေႃႈ လႆႈယိုၼ်ႈၶေႃႈၵႂၢမ်းၶၢတ်ႈၸူးဢီႇရၢၼ်ႇဝႃႈ ပၼ်ၶိင်ႇၶၢဝ်းယၢမ်း ၶၢဝ်းတၢင်း 48 ၸူဝ်ႈမူင်း ႁႂ်ႈပိုတ်ႇႁွင်ႈၵႅပ်ႈႁေႃးမုတ်ႉ။ သင်ဝႃႈဢမ်ႇၸႂ်ႈၸိူင်ႉၼၼ် သင်ဝႃႈဢမ်ႇပိုတ်ႇ ပေႃးဝႃႈၼႆတႄႉၵေႃႈ တေဢဝ်ဢဵၼ်ႁႅင်းသိုၵ်းသေၵေႃႈ ႁဵတ်းႁၢႆႉပႅတ်ႈ ႁူင်းၾႆးၾႃႉလႄႈ ၶူင်းသၢင်ႈပိုၼ်ႉထၢၼ် ၾၢႆႇႁႅင်းထၢတ်ႈၶွင်ဢီႇရၢၼ်ႇၼၼ်ႉ တင်းသဵင်ႈတင်းမူတ်းၼႆၶႃႈ။ လွင်ႈၼႆႉၵေႃႈ ပဵၼ်လွင်ႈတီႈလီပၵ်းတႃတူၺ်းၶႃႈၼႃႇ။ မိူဝ်ႈလဵဝ် ၶၢဝ်းယၢမ်းၽၢၼ်ႇပူၼ်ႉမႃးၵေႃႈ လၢႆၸူဝ်ႈမူင်းယဝ်ႉၼႆၶႃႈဢေႃႈ။ ၵမ်းၼႆႉ ႁဝ်းမႃးတူၺ်းတၢင်းၾၢႆႇဢီႇရၢၼ်ႇၶႃႈ။ ဢီႇရၢၼ်ႇၶဝ်ၼႆႉၵေႃႈ လွၵ်ႇငိုတ်ႈဝႃႈ တေပိၵ်ႉႁွင်ႈၵႅပ်ႈႁေႃးမုတ်ႉၼႆႉ ၼင်ႇထႃႇဝရႃႉၵေႃႈ ပိၵ်ႉၵႂႃႇ ႁဵတ်းၸိူင်ႉၼၼ်ၼေႃႈ။ သင်ၸိူင်ႉၼင်ႇဝႃႈ ၸိူဝ်းၶဝ်ထုၵ်ႇၺႃးပိုတ်းတိုၵ်းၼႆဢေႃႈ။ ဢမ်ႇလီၵပ်းလီတႅၵ်ႈ သင်ဝႃႈပဵၼ်ၵႂႃႇၸိူင်ႉၼၼ်တႄႉ ဢီႇရၢၼ်ႇၶဝ်ပိၵ်ႉတၢႆတႄႉ ပေႃးဝႃႈၼႆတႄႉၵေႃႈ တေၸၢင်ႈႁဵတ်းႁႂ်ႈတိူဝ်ႉၶိုၵ်ႉၶၼ်ၼမ်ႉမၼ်း တူဝ်ႈတၢင်းလုၵ်ႈလုမ်ႈၾႃႉ ဢၼ်ဝႃႈၼၼ်ႉယဝ်ႉၶႃႈ။ ၼမ်ႉမၼ်းၵေႃႈ တေတိူဝ်းၵပ်းၵိၼ်းမႃးထႅင်ႈ ႁဵတ်းၸိူင်ႉၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃး ပေႃးဝႃႈႁဝ်းၶႃႈမႃးတူၺ်း မိူဝ်ႈလဵဝ်ၼႆႉ လုၵ်ႈလုမ်ႈၾႃႉၶႃႈၼႃႇ ပိူၼ်ႈၵေႃႈဢွၼ်ၵၼ်ပၵ်းတႃတူၺ်းၶႃႈ။ ပေႃးဝႃႈထိုင်မႃး 48 ၸူဝ်ႈမူင်း ဢဝ်တေပဵၼ်ႁိုဝ်ႁဵတ်းၼႆၶႃႈၼႆႉၼႃႇ။ ဢေႃႈ လီလီပၵ်းတႃတူၺ်းတႄႉတႄႉဝႃႈဝႃႈၼႆၶႃႈဝႃႈၼႆၼေႃႈ။ ငဝ်းလၢႆးတေပဵၼ်ႁိုဝ်ပဵၼ်ႁႃၼႆၵေႃႈ ႁဝ်းၶႃႈၼႆႉၵေႃႈ သိုပ်ႇပႂ်ႉတူၺ်းၵႂႃႇၶႃႈၼေႃႈ ပီႈၼွင်ႉႁဝ်းၶႃႈ ဝႃႈပိူၼ်ႈတေႁဵတ်းၸိူင်ႉႁိုဝ် ၸွင်ႇတေဢုပ်ႇဢူဝ်းတူၵ်းလူင်းၵၼ်လႆႈႁႃႉသင်ႁႃႉ ႁဵတ်းၸိူင်ႉၼႆၼေႃႈ။ ၵမ်းၼႆႉ ႁဝ်းၶႃႈသမ်ႉတေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးတူၺ်းၶႅပ်းႁၢင်ႈဢိတ်းၼိုင်ႈၶႃႈ။ ၼႂ်းတၢင်းၾၢႆႇသိုဝ်ႇဢီႇရၢၼ်ႇၶဝ်ၼႆႉ ပိူၼ်ႈၵေႃႈဢဝ်မႃးပိုၼ်ၽႄႈယဝ်ႉၶႃႈၼႃႇ ဝႃႈႁူင်းၾႆးၾႃႉဢီႇရၢၼ်ႇၼၼ်ႉ မီးတီႈလႂ်တၢင်းလႂ်ၽွင်ႈ ပေႃးဝႃႈၺႃးၵႂႃႇၼႆ တေတိူဝ်ႉၶိုၵ်ႉၸိူင်ႉႁိုဝ်။ ပေႃးယဝ်ႉ မိူဝ်ႈလဵဝ် ဢီႇရၢၼ်ႇၶဝ်ၵေႃႈ ႁၢင်ႈႁႅၼ်းဝႆႉ တီႈတေတွပ်ႇတႅၼ်းၶိုၼ်း ႁဵတ်းၸိူင်ႉၼႆၼႆႉ။ မိူဝ်ႈဝၼ်းထီႉ 22 ၼႆႉၶႃႈ ယူႇတီႈသိုဝ်ႇၶၢဝ်ႇဢီႇရၢၼ်ႇၶဝ်ၵေႃႈ လႆႈမႃးပိုၼ်ၽႄႈ ပိုၼ်ႉတီႈတီႈတင်ႈၶွင်ႁူင်းၾႆးၾႃႉဢီႇရၢၼ်ႇၶႃႈ တီႈဢၼ်တေၸၢင်ႈတူၵ်းပဵၼ်ပဝ်ႉမၢႆ လွင်ႈပိုတ်းတိုၵ်း ဝၢႆးလင်သေ ၸွမ်ၸိုင်ႈမိူင်းဢမေႇရိၵၢၼ်ႇ ပၼ်ၶေႃႈၵႂၢမ်းၶၢတ်ႈ ပၼ်ၶိင်ႇၶၢဝ်းယၢမ်း ၶၢဝ်းတၢင်း 48 ၸူဝ်ႈမူင်း ႁႂ်ႈဢီႇရၢၼ်ႇၼၼ်ႉ ယွမ်းပိုတ်ႇႁွင်ႈၵႅပ်ႈႁေႃးမုတ်ႉ ႁဵတ်းၼႆၼႃႇ။ ပေႃးယဝ်ႉၵေႃႈ ပၼ်ၾၢင်ႉဝႃႈ သင်ဝႃႈဢမ်ႇပိုတ်ႇၼႆၵေႃႈ တေပိုတ်းတိုၵ်းသႂ်ႇႁူင်းၾႆးၾႃႉ ၸိူင်ႉၼင်ႇတီႈႁဝ်းၶႃႈဝႃႈမႃးမိူဝ်ႈၵႆႈၼၼ်ႉ ႁဵတ်းၼႆၶႃႈဢေႃႈၼေႃႈ။ ယဝ်ႉၵေႃႈ တၢင်းၾၢႆႇဢီႇရၢၼ်ႇၼႆႉ ၶဝ်ၵေႃႈလႆႈဢွၵ်ႇမႃးလွၵ်ႇငိုတ်ႈမိူၼ်ၵၼ်ၶႃႈၼေႃႈ။ သင်ဝႃႈမီးလွင်ႈပိုတ်းတိုၵ်းသႂ်ႇႁူင်းၾႆးၾႃႉၶွင်ဢီႇရၢၼ်ႇၼႆ ဢီႇရၢၼ်ႇၵေႃႈ တေတွပ်ႇတႅၼ်းၵႂႃႇၶိုၼ်းတီႈမိူင်းႁိမ်းႁွမ်း ႁဵတ်းၸိူင်ႉၼႆၶႃႈဢေႃႈ။ လႄႈ ဢမ်ႇလီၵပ်းလီတႅၵ်ႈ သင်ၼင်ႇဝႃႈ ႁူင်းၾႆးၾႃႉၶွင်ဢီႇရၢၼ်ႇ ဢၼ်ဝႃႈမႃးၸိူဝ်းၼႆႉ ၺႃးပိုတ်းတိုၵ်းတႄႉၼႆတႄႉၵေႃႈ ၼႄႉၼွၼ်းဝႃႈ တေႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းၼႆႉ ဢမ်ႇမီးၾႆးၾႃႉၸႂ်ႉယဝ်ႉ ၸိူင်ႉၼႆၶႃႈၼႃႇဢေႃႈ။ ၼႆႉၵေႃႈ သိုဝ်ႇဢီႇရၢၼ်ႇၶဝ်ၼႆႉၵေႃႈ ပၼ်ၾၢင်ႉထိုင်ၵူၼ်းဝၢၼ်ႈၵူၼ်းမိူင်းပႃး ႁႂ်ႈလႆႈပၵ်းတႃတူၺ်း ၼႂ်းတွၼ်ႈၼႆႉ။ ပေႃးယဝ်ႉၵေႃႈ ႁႂ်ႈမီးလွင်ႈႁၢင်ႈႁႅၼ်းၵၼ်ပႃး သင်ဝႃႈမီးၾႆးၾႃႉၸႂ်ႉယဝ်ႉ တေဢဝ်ၾႆးဢၼ်လႂ်မႃးၸႂ်ႉတႅၼ်းတၢင်ဝႃႈ သင်ဝႃႈၸိူဝ်းၼႆႉၼႆဢေႃႈ။ ၼွၵ်ႈလိူဝ်သေၼၼ်ႉယဝ်ႉၼႆ ၶဝ်ၼႆႉၵေႃႈ ယင်းပိုၼ်ၽႄႈပႃး တီႈတင်ႈႁူင်းၾႆးၾႃႉယႂ်ႇပိူင်လူင် လၢႆလၢႆမိူင်း ဢၼ်မီးဝႆႉယူႇတီႈတၢင်းပွတ်းတွၼ်ႈဢၢဝ်ႇပိူဝ်းသျႃး ႁူမ်ႈပႃးထိုင် ဢႃႇရပ်ႉဢေႇမိရဵတ်ႉ သႃႇဢူႇတီႇဢႃႇရေႇပီးယႃး ၵႃႇတႃႇ လႄႈ ၶူဝ်းဝဵတ်ႉ လႄႈ ၸိူဝ်းၼႆႉၶႃႈ။ ပေႃးယဝ်ႉၵေႃႈ လၢတ်ႈပႃးထႅင်ႈဝႃႈ ႁူင်းၾႆးၾႃႉလူင် မွၵ်ႈ 70 ထိုင် 80% ၶွင်တၢင်းပွတ်းတွၼ်ႈၼၼ်ႉၵေႃႈ ယူႇတၢင်းပွတ်းတွၼ်ႈဢၢဝ်ႇပိူဝ်းသျႃးၼႆႉၶႃႈၼႃႇ။ မၼ်းၵေႃႈယူႇၼႂ်းပိုၼ်ႉတီႈဢၼ်ဢီႇရၢၼ်ႇၶဝ်မုင်ႈၸူးၸိူင်ႉၼႆၶႃႈ။ ပွင်ႇဝႃႈ ပေႃးဝႃႈဢီႇရၢၼ်ႇၺႃးပိုတ်းတိုၵ်း ဢီႇရၢၼ်ႇၵေႃႈတေတိုၵ်းၵႂႃႇပိုၼ်ႉတီႈၶွင်မိူင်းၸိူဝ်းဢၼ်ဝႃႈမႃးၸိူဝ်းၼႆႉၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ဢၼ်ပဵၼ်ၽူႈတႅၼ်းၾၢႆႇဢီႇရၢၼ်ႇၼႂ်း IMO ၼေႃႈ ၵေႃႈလၢတ်ႈဝႃႈ ဢၼ်တႄႉမၼ်း ႁွင်ႈၵႅပ်ႈႁေႃးမုတ်ႉၼႆႉတႄႉၵေႃႈ ပိုတ်ႇဝႆႉယူႇ တွၼ်ႈတႃႇလၢႆပႃႈလၢႆၾၢႆႇ တီႈၵေႃႈၵႂႃႇမႃးမႃးလႆႈၶႃႈၼေႃႈ။ လိူဝ်သေဝႃႈ ၽူႈၶဵၼ်ၵၼ်ၼၼ်ႉၵူၺ်း တီႈဢၼ်ဢီႇရၢၼ်ႇႁႅတ်ႉႁၢမ်ႈဝႆႉၼၼ်ႉ ႁဵတ်းၸိူင်ႉၼႆဢေႃႈ။ လိူဝ်သေၼၼ်ႉၵေႃႈ လၢတ်ႈပႃးထႅင်ႈဝႃႈ လွင်ႈဢၼ်ပိုတ်းတိုၵ်းဢီႇရၢၼ်ႇၶွင်ဢမေႇရိၵၢၼ်ႇ လႄႈတင်းဢိတ်ႇသရေးၼႆႉၶႃႈ ပဵၼ်တူၼ်ႈတေႃ တီႈဢၼ်ႁဵတ်းႁႂ်ႈသၢႆငၢႆငဝ်းလၢႆး ပဵၼ်ဝႆႉၸိူင်ႉၼႆဝႃႈ ထိုင်တီႈႁဵတ်းႁႂ်ႈၵူၼ်းတူဝ်ႈတၢင်းလုၵ်ႈလုမ်ႈၾႃႉၼႆႉ လႆႈႁပ်ႉၽွၼ်းတုမ်ႉယွၼ်ႈၵႂႃႇပႃးၸွမ်းၼၼ်ႉၼႃႇၼေႃႈ။ ပေႃးဝႃႈၶဝ်ဢမ်ႇၺႃးပိုတ်းတိုၵ်းၼႆၵေႃႈ ႁွင်ႈၵႅပ်ႈႁေႃးမုတ်ႉၼႆႉ ၶဝ်ၵေႃႈတေဢမ်ႇမႃးပိၵ်ႉဝႃႈ ႁႅတ်ႉႁၢမ်ႈဝႃႈသင်ဝႃႈၸိူင်ႉၼႆ ႁဵတ်းၼႆဢေႃႈ။ တၢင်းၾၢႆႇဢီႇရၢၼ်ႇတႄႉၵေႃႈ လၢတ်ႈဝႃႈၸိူင်ႉၼႆၼႆၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၶေႃႈလႂ်တွၼ်ႈလႂ်တီႈဝႃႈ ဢမ်ႇတႅၵ်ႇလႅင်းၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈ တွင်ႈထၢမ်မႃးလႆႈ ဢမ်ႇၼၼ် ၽိူမ်ႉထႅမ်ၶေႃႈမုၼ်းမႃးၵေႃႈလႆႈၼႆၶႃႈၼႃႇ။ မႂ်ႇသုင်ၶႃႈ။